ပိုၼ်းၵႅပ်ႈၸဝ်ႈမွၼ်းလႃ။ မိူဝ်ႈပူၼ်ႉမႃးမွၵ်ႈ 1000 ပီၼၼ်ႉ ၸဝ်ႈလူင်ႁူမ်ႇမိူင်း ၽွင်းငမ်းမိူင်းမၢဝ်းလူင်ယဝ်ႉ။ လုၵ်ႈယိင်းထမုင် ၸေႈလၢၼ်ႉ ၼၢင်းယေႈၶွင်ႇ ပဵၼ်ၼၢင်းတိုဝ်းၸုမ်ႈယဝ်ႉ။ ပီ 1029 ဝၼ်းၼိုင်ႈ ၶိူင်ႈသိုၵ်းၼႂ်းႁၢင်ႈႁေႃတင်းလၢႆ မၢပ်ႇႁိူဝ်ႈတူင်ႉၶွၼ်းၵႂႃႇတင်းသဵင်ႈယဝ်ႉ။ ဝၼ်းလၢၵ်ႇလၢႆးလူင်လၢင်ၼၼ်ႉ ၼၢင်းယေႈၶွင်ႇ ၵိူတ်ႇလုၵ်ႈၽႃၽႄ ယိင်းလႄႈၸၢႆးမႃးယဝ်ႉ။ ယိင်းပဵၼ်ပီႈ ၵိူတ်ႇဝၼ်းလၢၵ်ႇလၢႆးၼၼ်ႉလႄႈ တင်ႈၸိုဝ်ႈၸဝ်ႈမိူင်းလၢၵ်ႇၼႆသေ ဝၢႆးလိုၼ်းမႃးပဵၼ် ၸဝ်ႈမွၼ်းလႃ ၸဝ်ႈမွၼ်းလႃႉၼႆၵႂႃႇယဝ်ႉ။ ၸၢႆးပဵၼ်ၼွင်ႉ သႂ်ႇၸိုဝ်ႈၶုၼ်ၵေႃႇလၢင်းသေ ပဵၼ်ၼေႃႇသႅင်တိုၼ်းၶမ်းဝၢၼ်ႈမိူင်းလႄႈ ၸဝ်ႈၼေႃႇမိူင်းၼႆၵေႃႈႁွင်ႉယဝ်ႉ။ ပီ 1057 ၼၼ်ႉ ဢၼေႃးရထႃႇ ၶုၼ်ႁေႃၶမ်းမိူင်းပုၵ်ႉၵမ်ႇ ဢၢၼ်းမိူဝ်းဝႆႈငႃးသႅင်ၶမ်းၽြႃး တီႈဝဵင်းတႃႇလီႇ ဢၼ်ပဵၼ်ငဝ်ႈငုၼ်းမိူင်း လၢၼ်ႉၸဝ်ႈ ၵၼ်ႇထႃႇရရတ်ႉလႄႈ ဢွၼ်လုမ်းလၢင်းသေ မိူဝ်းထိုင်မိူင်းမၢဝ်းလူင်ယူႇယဝ်ႉ။ မိူင်းပုၵ်ႉၵမ်ႇၼၼ်ႉ မၢၼ်ႈဝႃႈ ပၵၢၼ်ႇပီႇၼႆသေ မီးဝႆႉၼႃႈၽၢၵ်ႈတႂ်ႈမိူင်းမၢဝ်းယဝ်ႉ။ တႃႇလီႇသမ်ႉ မီးၽၢၵ်ႈၼိူဝ်မိူင်းမၢဝ်းလႄႈ မိူင်းမၢဝ်းမီးဝႆႉၵႄႈၵၢင်သွင်မိူင်းၼၼ်ႉယဝ်ႉ။ တွၼ်ႈဢၼေႃးရထႃႇလႄႈ ငႃးသႅင်ၽြႃး။ ဢၼေႃးရထႃႇ ၵိုတ်းလိုဝ်ႈဝဵင်းမူၼ်း ၼႂ်းထုင်ႉမိူင်းမၢဝ်းယဝ်ႉ။ ႁႅၼ်းဢဝ်ၶူဝ်းၶွင်ၵူႈယိူင်ႈ ႁၢႆးၸူးၸဝ်ႈလူင်ႁူမ်ႇမိူင်းသေ ယွၼ်းႁႂ်ႈပွႆႇၵူၼ်းၸွႆႈသူင်ႇတၢင်းထိုင်တႃႇလီႇၼႆယဝ်ႉ။ တီႈဢၼေႃးရထႃႇၵိုတ်းလိုဝ်ႈၼၼ်ႉ ႁွင်ႉဝၢၼ်ႈပုၵ်ႉၵမ်ႇသေ မီးဝႆႉယူႇထိုင်ယၢမ်းလဵဝ်ယဝ်ႉ။ ၸဝ်ႈလူင်ႁူမ်ႇမိူင်း ႁႂ်ႈၵူၼ်း 10 ၵေႃႉ ၼမ်းတၢင်းသူင်ႇထိုင်ဝဵင်းတႃႇလီႇ။ ၶုၼ်ႁေႃၶမ်းတႃႇလီႇ ဢမ်ႇႁပ်ႉတွၼ်ႈၵူၼ်းပုၵ်ႉၵမ်ႇ ဢမ်ႇပၼ်ၶဝ်ၶဝ်ႈဝဵင်း။ ဢၼေႃးရထႃႇ ပွႆႇၽွင်းၶဵဝ် ၶဝ်ႈၵပ်းသိုပ်ႇတၢၼ်ႇႁိုဝ်ၵေႃႈ ဢမ်ႇပၼ်ၶဝ်ႈမိူင်းလႃးလႃး။ ဢၼေႃးရထႃႇ ပွႆႇၽူႈလီၵူၼ်းမၢၼ်ႈ ပႃးဢဝ်ၶူဝ်းၶွင်ပၼ်ႇတႃႇ ႁၢႆး ႁႆငိုၼ်းႁႆၶမ်း မေႃႈငိုၼ်းမေႃႈၶမ်း ၶဝ်ႈႁၢႆးၵေႃႈ တႃႇတေပၼ်ႁႂ်ႈၶဝ်ႈဝႆႈငႃးသႅင်ၽြႃးတႄႉ ၶုၼ်တႃႇလီႇဢမ်ႇၽွမ်ႉ ဢဝ်ၽြႃးမျႃႉၶဵဝ်ဢွၼ်ႇသူႇၼိုင်ႈ ၽၢၵ်ႇတွၼ်ႈၶိုၼ်းၵူၺ်းယဝ်ႉ။ ဢၼေႃးရထႃႇၵေႃႈ ၵႃႈလႆႈႁၢၼ်ႉၸႂ်သေ လူင်းမိူဝ်းၶိုၼ်းယူႇယဝ်ႉ။ တွၼ်ႈၸဝ်ႈမွၼ်းလႃႇ တႄႇၼႃႈႁိူၼ်း။ ဢၼေႃးရထႃႇ လူင်းထိုင်ဝဵင်းမူၼ်းၶိုၼ်းယဝ်ႉ ၶဝ်ႈၸူးၸဝ်ႈလူင်ႁူမ်ႇမိူင်း ယွၼ်းႁဵတ်းပွႆးၽြႃး။ ၸဝ်ႈလူင်ႁူမ်ႇမိူင်း ၽွမ်ႉၸွမ်းသေ မွၵ်ႇပၢင်းၶႃႈဝၢၼ်ႈၵူၼ်းမိူင်း ႁူမ်ႈႁွမ်းလူႇတၢၼ်းၸွမ်းလႄႈ ႁဵတ်းပွႆးၽြႃး ႁိုင် 7 ဝၼ်း 7 ၶိုၼ်း။ တီႈပွႆးၽြႃးၼၼ်ႉ ဢၼေႃးရထႃႇ ႁၼ်ၸဝ်ႈမွၼ်းလႃႇသေ ၶႂ်ႈၵူပ်ႉၵူႈၵိုၵ်းယူႇယဝ်ႉ။ ပၢၼ်ၼၼ်ႉ ပုၵ်ႉၵမ်ႇ ပႆႇမေႃႁဵတ်းၼႃး။ မိူဝ်ႈၶိုၼ်ႈမိူဝ်းၸွမ်းတၢင်း ၼႂ်းမိူင်းတႆးၼၼ်ႉ ဢၼေႃးရထႃႇ ႁၼ်တႅၼ်းၽၢႆၼႃး မီးၵူႈတီႈလႄႈ မၼ်းၸဝ်ႈၶႂ်ႈတႆးတႄႉတႄႉ ၶႂ်ႈလႆႈၵူၼ်းမိူင်းၵေႃႇသၢင်ႈ သွၼ်ပၼ်မိူင်းမၼ်း။ ပိူင်ၼိုင်ႈၵေႃႈ လႆႈႁၼ်ႁႅင်းတႆးၶိုင်ၶမ်ႉလႄႈ ၶႂ်ႈပဵၼ်ဢူၺ်းလီတႆးသေ ၸင်ႇၶႂ်ႈၵူပ်ႉၵူႈၵိုၵ်းၸဝ်ႈမွၼ်းလႃႇယဝ်ႉ။ ဝၢႆးပွႆးၽြႃးယဝ်ႉ ဢၼေႃးရထႃႇ ႁႅၼ်းဢဝ်ၶူဝ်းၶွင်ၽၢၼ်ႇတႃႇ မွၵ်ႇယႃႈငိုၼ်း မွၵ်ႇယႃႈၶမ်း ႁမ်းပူ ႁမ်းၽႄ ၶဝ်ႈၸူး ၸဝ်ႈလူင်ႁူမ်ႇမိူင်းသေ တၢင်ႇယွၼ်းၵူပ်ႉၵူႈၵိုၵ်းၸဝ်ႈမွၼ်းလႃႇယူႇယဝ်ႉ။ ၸဝ်ႈမွၼ်းလႃႇ ပဵၼ်ၼၢင်းယိင်းယုမ်ႇယမ်ၽြႃးတြႃး ဢႃႇယုထိုင် 28 ပီယဝ်ႉသေတႃႉ ဢမ်ႇတွၼ်ႉဝူၼ်ႉလွင်ႈ တေတႄႇၼႃႈႁိူၼ်းသေပွၵ်ႈ။ ၸဝ်ႈလူင်ႁူမ်ႇမိူင်း ယၢမ်ႈႁႂ်ႈၵူပ်ႉၵူႈၵိုၵ်းၸဝ်ႈပိူင်ၾႃႉၵေႃႈ မၼ်းၼၢင်းဢမ်ႇၽွမ်ႉမႃး။ တေလႆႈၵူပ်ႉၵူႈၵိုၵ်း ဢၼေႃးရထႃႇသေ မိူဝ်းယူႇၸွမ်းတၢင်ႇဝၢၼ်ႈတၢင်ႇမိူင်းၼႆၼၼ်ႉ မၼ်းၼၢင်းၶႅၼ်းဢမ်ႇၽွမ်ႉႁပ်ႉလႆႈယဝ်ႉ။ ၸဝ်ႈလူင်ႁူမ်ႇမိူင်း ဝူၼ်ႉသွၼ်ႇပုၼ်ႈပၢင်ႈၵၢၼ်ဝၢၼ်ႈမိူင်း ဢၼ်ႁႂ်ႈဢူႈမုၼ်ၽုင်းမိူင်းမၢဝ်း ႁူမ်ႇငမ်းထိုင်မိူင်းၽၢၵ်ႈတႂ်ႈလႄႈ ၶႂ်ႈႁႂ်ႈၸဝ်ႈမွၼ်းလႃႇ ၵူပ်ႉၵူႈၵိုၵ်းဢၼေႃးရထႃႇ။ မိူဝ်ႈဢၼ်ယွၼ်းၼၢင်းထိုင်သၢမ်ပွၵ်ႈယဝ်ႉၼၼ်ႉ ၸဝ်ႈလူင်ႁူမ်ႇမိူင်း တူၵ်းလူင်းၽွမ်ႉၸွမ်းလႄႈ ၸဝ်ႈမွၼ်းလႃႇၵေႃႈ ၵႃႈလႆႈၵူပ်ႉၵူႈသေ မိူဝ်းၸွမ်းပုၵ်ႉၵမ်ႇယူႇယဝ်ႉ။ ၸဝ်ႈလူင်ႁူမ်ႇမိူင်း ၽႄဝၢၵ်ႇပၼ် ၶိူင်ႈၸႂ်ႉၵူႈပိူင် ၸၢင်ႈၵူႈၸိူဝ်း မေႃၵူႈယိူင်ႈ ၵူၼ်းၵူႈထၢၼ်ႈ ၸိူင်ႉလႄႈ ၶႃႈဝၢၼ်ႈၵူၼ်းမိူင်း မိူဝ်းၸွမ်းၸဝ်ႈမွၼ်းလႃႇ။ ၶဝ်ၸိူဝ်းၼၼ်ႉ မိူဝ်းတင်ႈဝဵင်းမႂ်ႇ သႂ်ႇၸိုဝ်ႈဝႃႈ မိူင်းမၢဝ်းသေ ယူႇသဝ်းဝႆႉ ဢွၼ်ၵၼ်ၵေႃႇၽၢႆႁဵတ်းၼႃး တီႈဢၼ်လႆႈဢဝ်ႁိၼ်ဢဝ်သၢႆး ၵေႃႇႁဵတ်းၽၢႆၼၼ်ႉ သႂ်ႇၸိုဝ်ႈဝႃႈ ၽၢႆႁိၼ်လႄႈ မၢၼ်ႈႁွင်ႉ ၵျွၵ်ႉသႄႇသေ မီးယူႇထိုင်ယၢမ်းလဵဝ်ယဝ်ႉ။ တွၼ်ႈ မေးၼၢင်းဢၼေႃးရထႃႇ။ ဢၼေႃးရထႃႇ မီးမေးၼၢင်းဢၼ်ၵိုၵ်းပိုၼ်းသီႇၵေႃႉ သီႇရိမႃႇလႃႇ ပိၼ်ႇၸၵရႃႇၼီႇ မၼိၸၼ်ႇတႃႇ လႄႈ ၸဝ်ႈမွၼ်းလႃႉ ၼႆယဝ်ႉ။ သီႇရိမႃႇလႃႇ ဢမ်ႇၸႂ်ႈၶိူဝ်းၶုၼ် ဢၼေႃးရထႃႇ ဢဝ်ဝႆႉ ၸဵမ်မိူဝ်ႈပႆႇပဵၼ်ၶုၼ်သေ ႁူမ်ႈၵၼ်မီးဝႆႉလုၵ်ႈၸၢႆး ၸဝ်ႈလူး သေႃးလူး ၼႆၼၼ်ႉၵေႃႉၼိုင်ႈ။ ပိၼ်ႇၸၵရႃႇၼီႇ ပဵၼ်လုၵ်ႈယိင်းၶုၼ်မိူင်းဝေႇသႃႇလီႇ။ ဢၼေႃးရထႃႇ ပဵၼ်ၶုၼ်မႃးယဝ်ႉ တႃႇဢွၵ်ႇၼႃႈဢွၵ်ႇတႃ ၼႂ်းၵႄႈၶုၼ်မိူင်းၼင်ႇၵၼ်ၼၼ်ႉ ၶႂ်ႈလႆႈမေးၼၢင်းၶိူဝ်းၶုၼ်လႄႈ ႁႂ်ႈၽွင်းမိူင်းမၼ်းၵႂႃႇႁႃ။ ၽွင်းမိူင်းထိုင်ၵႂႃႇမိူင်းဝေႇသႃႇလီႇ ၶဝ်ႈႁဵတ်းဢူၺ်းလီယဝ်ႉ လၢတ်ႈၼႄလွင်ႈတၢင်းလႄႈ ၶုၼ်မိူင်းဝေႇသႃႇလီႇ ဢဝ်လုၵ်ႈယိင်းမၼ်း ပိၼ်ႇၸၵရႃႇၼီႇ ဢၢပ်ႈပၼ်ၸွမ်းၸိူင်ႉၼၢင်း 80 ၸွမ်းႁဵတ်းလုမ်းလၢင်း။ ၼႂ်းၶၢဝ်းတၢင်း မိူဝ်းၶိုၼ်းပုၵမ်ႇၼၼ်ႉ ၽွင်းမိူင်းလႄႈ ပိၼ်ႇၸၵရႃႇၼီႇ ႁၵ်ႉပႅင်းၵဝ်းလဵၼ်ႈၵၼ်။ ၽွင်းမိူင်းဝူၼ်ႉၵူဝ် ၶၢဝ်ႇၶႃၼၼ်ႉ ၽႄႈထိုင်ဢၼေႃးရထႃႇလႄႈ ဢမ်ႇၶႂ်ႈႁႂ်ႈၸိူင်ႉၼၢင်း 80 ၼၼ်ႉ မိူဝ်းၸွမ်းယူႇယဝ်ႉ မိူဝ်းၸွမ်းယဝ်ႉသေ မိူဝ်ႈၸမ်တေၽႅဝ်မိူင်းပုၵမ်ႇၼၼ်ႉ ၸႂ်ႉဢွၵ်ႇၵႂႃႇပႅတ်ႈတၢင်ႇတၢင်းယူႇယဝ်ႉ။ ထိုင်ပုၵမ်ႇယဝ်ႉ ဢဝ်ပိၼ်ႇၸၵရႃႇၼီႇ ဢၢပ်ႈပၼ်ဢၼေႃးရထႃႇသေတႃႉ ဢမ်ႇလိုမ်းၼၢင်းလႆႈလႄႈ ၽွင်းမိူင်းၼၼ်ႉ ပွႆႇၶၢဝ်ႇဝႃႈ ပိၼ်ႇၸၵရႃႇၼီႇ ဢမ်ႇၸႂ်ႈလုၵ်ႈၶုၼ်ဝေႇသႃႇလီႇ ဢဝ်ၸိူင်ႉၼၢင်းမၼ်းပၼ်မႃးၵူၺ်း။ သင်ဝႃႈပဵၼ်လုၵ်ႈၸဝ်ႈၶုၼ်ၸိုင် ဢမ်ႇပွႆႇတူဝ်လဵဝ်ၶိင်းၵွႆးမႃးၼင်ႇၼႆ တေပႃးမႃးၸိူင်ႉၼၢင်းလုမ်းလၢင်းမႃးၸွမ်းယူႇၼႆလႄႈ ဢမ်ႇႁိုင်ဢမ်ႇၼၢၼ်း ၶၢဝ်ႇၼၼ်ႉ ထိုင်ဢၼေႃးရထႃႇၵႂႃႇယူႇယဝ်ႉ။ ဢၼေႃးရထႃႇ ၸႂ်လမ်ၼႅၼ်ႈသေ လမ်းလုၺ်း ပိၼ်ႇၸၵရႃႇၼီႇ ဢွၵ်ႇႁၢင်ႈႁေႃၵမ်းလဵဝ်။ မၼ်းၼၢင်း ပၢႆႈၵႂႃႇယူႇဝႆႉတီႈဢိူင်ႇပရမၢတ်ႈ ႁိမ်းၼမ်ႉမႄႈ ၶျိၼ်းတူၼ်း ၶဵဝ်းတွင်းၼၼ်ႉသေ ၵိူတ်ႇလဵင်ႉလုၵ်ႈၸၢႆး ဢၼ်ပဵၼ်မႃး ၸႅၼ်ႇသဵတ်ႈတႃးသေ တေပဵၼ်ၽူႈၵတ်ႉၶႅၼ်ႇလူင်မိူင်းပုၵမ်ႇၼၼ်ႉယဝ်ႉ။ မၼိၸၼ်ႇတႃႇ ပဵၼ်လုၵ်ႈယိင်းၶုၼ်ႁေႃၶမ်းမိူင်းမွၼ်း။ မိူဝ်ႈမိူင်းမွၼ်းမီးၽေးၼၼ်ႉ မိူင်းပုၵမ်ႇတိုၵ်းၸွႆႈလႄႈ ၶုၼ်မိူင်းမွၼ်း ၸူမ်းသိူဝ်းၶွပ်ႈၸႂ်သေ ဢဝ်မၼိၸၼ်ႇတႃႇ သူင်ႇၵူပ်ႉၵူႈၵိုၵ်းဝႆႉၼႆယဝ်ႉ။ တွၼ်ႈလွင်ႈၵိူဝ်းယမ်တီႈပုၵမ်ႇ။ မိူဝ်ႈၸဝ်ႈမွၼ်းလႃႇထိုင်ၵႂႃႇပုၵမ်ႇၼၼ်ႉ ၵူၼ်းတင်းမိူင်းၵိူဝ်းယမ် သႃႇသၼႃႇၵိူင်းဢရိၵီးဝႆႉယဝ်ႉ။ ဢရိၵီးၼႆၼၼ်ႉ ၼုင်ႈသၢင်ႇၵၢၼ်းသီသွမ်ႇမိုတ်း ဝႆႉၶူၼ်ႁူဝ်ယၢဝ်း 4 ၼိဝ်ႉ ဢွမ်ႇၽႆး ၵျွၵ်းၶၢမ်ႈတုမ် ႁႂ်ႈမီးမင်ႇၵလႃႇလီ ႁႂ်ႈမၢၵ်ႈမီးလီပဵၼ် ႁႂ်ႈမီးလုၵ်ႈလၢၼ်လၵ်းလႅမ်လႄႈ တိုဝ်းၵမ်ထုင်း သူင်မွၵ်ႇသူၺ်ႇၽီႇ။ ၽႂ်ဢမ်ႇႁဵတ်းၸွမ်းထုင်းၼၼ်ႉၵေႃႈ ထူပ်းတၢမ်ႇၶုၼ်ၼၵ်းၼၵ်းၼႃၼႃၼႆယဝ်ႉ။ ထုင်းသူင်မွၵ်ႇသူၺ်ႇၽီႇၼၼ်ႉ သင်ဝႃႈၵူပ်ႉၵူႈတႄႇၼႃႈႁိူၼ်းၼႆၸိုင် တင်ႈဢဝ်ၶၢမ်ႈၵူပ်ႉၵူႈ ထိုင် 7 ဝၼ်း 7 ၶိုၼ်း တေလႆႈဢဝ်ၼၢင်းယိင်းၵူပ်ႉၵူႈမႂ်ႇၼၼ်ႉ သူင်ႇပၼ်ဢရိၵီး ယူႇၵိၼ်ၼွၼ်းၸွမ်းယဝ်ႉၸင်ႇ ၸဝ်ႈၽူဝ်တေလႆႈၵႂႃႇႁပ်ႉမႃးၶိုၼ်းၼႆယဝ်ႉ။ တွၼ်ႈ လိုပ်ႈႁေႃႈၸဝ်ႈမွၼ်းလႃႇ။ ၸဝ်ႈမွၼ်းလႃႇ ၼပ်ႉယမ်သႃႇသၼႃႇပုတ်ႉထလႄႈ ၽႅဝ်မိူင်းပုၵမ်ႇယဝ်ႉ ႁူမ်ႈဢၼေႃးရထႃႇ လူႇတၢၼ်းပၢင်းသင်ႇၶႃႇ ၶဝ်ႈႁေႃးတြႃး ၼႂ်းႁၢင်ႈႁေႃ ပီ 1059 ၼၼ်ႉ ႁူမ်ႈၵၼ်တႄႇၵွင်းမူးသူၺ်ႇၸီးၵုင်ႇ ဢၼ်တႆးႁွင်ႉဝႃႈ ၵွင်းမူးသၢႆးၶမ်းၼၼ်ႉယဝ်ႉ။ ဢၼေႃးရထႃႇ ႁၵ်ႉပႅင်းၸဝ်ႈမွၼ်းလႃႇတႄႉတႄႉ ၵိူဝ်းယမ်ဢမ်ႇမိူၼ်ၵၼ်။ ဢၼေႃးရထႃႇ ၸွမ်းၸႂ်ၼႆသေ ၵူၼ်းတင်းႁေႃ ဢမ်ႇၽွမ်ႉႁပ်ႉႁၼ်လီၸဝ်ႈမွၼ်းလႃႇ။ တႄႇၵွင်းမူးယင်းပႆႇတၼ်းယဝ်ႉ ၵူၼ်းတင်းႁေႃဢွၼ်ၵၼ် ၼႄးၸဝ်ႈမွၼ်းလႃႇ ပဵၼ်ၼၢင်းယိင်း မဵဝ်းမီးဢမ်ႇလီ ဢွၵ်ႇလႄႇႁႃၵိၼ်ၵူႈၶိုၼ်း မီးၽိူဝ်ႉမီးၽီဢမ်ႇလီလႄႈ မူင်ႈမႅင်းတေႃႇတႅၼ် ဢီႇၵုၵ်ႈၸၵ်း ၸႃႉဢမ်ႇၵိုတ်း ၵိၼ်ၵူႈမဵဝ်း ၵိၼ်မဵဝ်းလီၵူဝ်လီၽၢၼ်လွၼ်ႉလွၼ်ႉ ႁဵတ်းၵဵင်ႈၼပ်ႉထိုဝ် ၽြႃးတြႃးသေ ဢၼ်မႃးယႃႉမူၺ်ႉ တင်းႁေႃယဝ်ႉ ဝႃႈၼင်ႇၼႆ။ သေႃးသူၼ်း ဢၼေႃးရထႃႇ ၸင်းမၼ်းၼၢင်းယူႇယဝ်ႉ။ မိူဝ်ႈတႄႇတႄႉ ဢၼေႃးရထႃႇ ဢမ်ႇယုမ်ႇ။ ဢမ်ႇႁိုင်ဢမ်ႇၼၢၼ်း လႆႈၶၢဝ်ႇဝႃႈ ၶၢဝ်းၶမ်ႈမိုတ်း တူဝ်လႅင်းမၢပ်ႇ ဢွၵ်ႇတီႈႁေႃၸဝ်ႈမွၼ်းလႃသေ လႄႇႁႃၵိၼ်ယူႇၵၢင်ၶိုၼ်းၼႆထႅင်ႈ။ ၶိုၼ်းၼိုင်ႈ ဢၼေႃးရထႃႇ လႆႈႁၼ်သၢႆလႅင်း ဢွၵ်ႇမႃးတီႈႁေႃၸဝ်ႈမွၼ်းလႃသေ ႁိူဝ်ႈပိူင်း တူဝ်ႈၵႂႃႇတင်းႁေႃလႄႈ မၼ်းၸဝ်ႈယုမ်ႇယမ်ဝႃႈ ၵႂၢမ်းပိူၼ်ႈယၢမ်ႈလၢတ်ႈမႃးတင်းသဵင်ႈၼၼ်ႉ ထုၵ်ႇမႅၼ်ႈတႄႉယဝ်ႉၼႆသေ လမ်းလူၺ်းၸဝ်ႈမွၼ်းလႃ ဢွၵ်ႇႁၢင်ႈႁေႃ မိူဝ်ႈပီ 1063 ၼၼ်ႉယဝ်ႉ။ တွၼ်ႈၵွင်းမူးသူၺ်ႇၸႃႇယၢၼ်ႇ။ ၸဝ်ႈမွၼ်းလႃၵေႃႈ ၸူဝ်းဢွၼ်ၸိူင်ႉၼၢင်းမၼ်း ၼၢင်းၶမ်းသႃႇသေ လူင်းႁၢင်ႈႁေႃၵႂႃႇယူႇယဝ်ႉ။ လုမ်းလၢင်းမၼ်းၼၢင်း ဢၼ်ယူႇမိူင်းမၢဝ်း ၽၢႆႁိၼ် ၼႂ်းမိူင်းပူးၵမ်ႇၼၼ်ႉၵေႃႈ လၵ်ႉပွႆႇၵူၼ်းမိူဝ်းတၢင်ႇထိုင် ၸဝ်ႈလူင်ႁူမ်ႇမိူင်း ၶၼ်ၶၼ်ဝႆးဝႆးယူႇယဝ်ႉ။ ၸဝ်ႈမွၼ်းလႃလႄႈ ၼၢင်းၶမ်းသႃႇၵေႃႈ ၽႅဝ်ဝၢၼ်ႈလႂ် လိုဝ်ႈသဝ်းယွၼ်းၵိၼ်ဝၢၼ်ႈၼၼ်ႉသေ သိုပ်ႇၶၢဝ်းတၢင်းမိူဝ်းၶိုၼ်း ဝၢၼ်ႈၵဝ်ႇမိူင်းလင်ယူႇလွႆးလွႆးယဝ်ႉ။ လုၵ်ႉႁေႃပူးၵမ်ႇ လတ်းပူၼ်ႉသီႇဝၢၼ်ႈယဝ်ႉသေ ထိုင်ၼမ်ႉႁွင်ႈတီႈၼိုင်ႈလႄႈ ၵိုတ်းလိုဝ်ႈၼွၼ်း။ တိုၼ်ႇမႃးယဝ်ႉ ၸဝ်ႈမွၼ်းလႃ လူင်းသုၵ်ႈၼႃႈတီႈၼမ်ႉႁွင်ႈလႄႈ ႁၼ်သၢႆလႅင်းမၢပ်ႇႁိူဝ်ႈဢွၵ်ႇမႃးၼႂ်းၼမ်ႉလႄႈ ၵူမ်ႈတူၺ်း လႆႈႁၼ်ပီႇႁူမၼ်းၼၢင်းၶွၼ်ၼိုင်ႈ တူၵ်းဝႆႉယူႇၼႂ်းၼမ်ႉသေ သၢႆလႅင်းႁိူဝ်ႈမၢပ်ႇဢွၵ်ႇမႃး တီႈပီႇႁူၼၼ်ႉလႄႈ တီႈပီႇႁူၼၼ်ႉယူႇလႄႈ ၸင်ႇႁူႉဝႃႈ ထၢတ်ႈတေႃႇၽြႃးပဵၼ်ၸဝ်ႈ မီးဝႆႉၼႂ်းၵူင်ပီႇႁူမၼ်းၼၢင်းယူႇယဝ်ႉ။ တီႈၼၼ်ႈ ၸဝ်ႈမွၼ်းလႃ ၵေႃႇသၢင်ႈၵွင်းမူး 7 သွၵ်ႇ သူႇၼိုင်ႈ ဢဝ်ပီႇႁူမၼ်းၼၢင်းၶွၼ်ၼိုင်ႈ ႁဵတ်းၸႂ်ၵွင်းမူးဝႆႉယဝ်ႉ။ ႁိုင် 45 ဝၼ်း ၵွင်းမူးယဝ်ႉတူဝ်ႈယဝ်ႉၵေႃႈ သိုပ်ႇၶၢဝ်းတၢင်းမိူဝ်းထႅင်ႈ။ ၼမ်ႉႁွင်ႈ ပီႇႁူမၼ်းၼၢင်းတူၵ်းၼၼ်ႉ မၢၼ်ႈႁွင်ႉဝႃႈ ၼၢတ်ႈတွင်းၵူႉၶျွင်း။ ၵွင်းမူးမၼ်းၼၢင်းတႄႇဝႆႉၼၼ်ႉ မၢၼ်ႈသႂ်ႇၸိုဝ်ႈဝႃႈ သူၺ်ႇၸႃႇယၢၼ်ႇၼႆသေ မီးၸဵင်ႇၸၢၼ်းဝၼ်းဢွၵ်ႇမၼ်းတလေး တီႈၵႆယၢၼ် 13 လၵ်းၼၼ်ႉ ယူႇႁၢၼ်ႉၼႆႉ။ တွၼ်ႈၸဝ်ႈမွၼ်းလႃၼွၼ်းၽေး။ တႄႇၵွင်းမူးသူၺ်ႇၸႃႇယၢၼ်ႇယဝ်ႉ ၸဝ်ႈမွၼ်းလႃ သိုပ်ႇၶၢဝ်းတၢင်းလတ်းဝၢၼ်ႈ ပၢင်သႃႇ၊ ၵွင်းလိၼ်း၊ ၼႃးၵူး၊ ၼႃးလိၼ်း၊ ၼႃးၶၢႆႉ၊ ၼႃးသေႃႉ၊ သေတူးသေ ၶိုၼ်ႈမိူဝ်း တႄႇၵွင်းမူး သုင် 7 သွၵ်ႇဝႆႉၵူႈဝၢၼ်ႈ။ ထိုင်ဝၢၼ်ႈမေႃႇၵိူဝ် ႁိမ်းသီႇပေႃႉၼၼ်ႉၵေႃႈ တႄႇၵွင်းမူး သုင် 7 သွၵ်ႇသေ ဢဝ်ပီႇႁူမၼ်းၼၢင်း ဢၼ်ၵိုၵ်းယူႇၶွၼ်ၼိုင်ႈၼၼ်ႉ ႁဵတ်းၸႂ်လူႇတၢၼ်းၸွမ်းထႅင်ႈ။ ပဵၼ်ၵွင်းမူးမေႃႇၵိူဝ် ဢၼ်မၢၼ်ႈႁွင်ႉဝႃႈ ပေႃႇၸူဝ်ႇၽယႃးၼၼ်ႉယဝ်ႉ။ ၵွင်းမူးမေႃႇၵိူဝ်ၼၼ်ႉ ငဝ်ႈတႄႇမၼ်း သုင် 7 သွၵ်ႇၵူၺ်း။ ၸဝ်ႈတႃႇၼ ဝၢႆးလိုၼ်းၶိုၼ်းၵေႃႈ ဢုမ်သွၼ်ႉသႂ်ႇထႅင်ႈလႄႈ ယၢမ်းလဵဝ် တေလႆႈႁၼ် သုင်ယႂ်ႇလိူဝ်ဝႆႉယူႇယဝ်ႉ။ တင်ႈဢဝ်လူင်းႁေႃပူးၵမ်ႇၼၼ်ႉ လႆႈလတ်းႁူၺ်ႈလတ်းလွႆပႆတၢင်း တႄႇၵွင်းမူးမႃး ၵဝ်ႈသူႇ ႁိူဝ်ႉမွႆႈ ဢူၼ်ႈတူဝ်ဢူၼ်ႈၸႂ်ၼႅၼ်ႈလႄႈ ဝၢႆးသေ ၵွင်းမူးမေႃႇၵိူဝ်ယဝ်ႉ ၸဝ်ႈမွၼ်းလႃ ၸပ်းၶႆႈၸပ်းၼၢဝ် ယူတ်းယႃဢမ်ႇလႆႈယဝ်ႉသေ ၼွၼ်းၽေးၵႂႃႇတီႈမေႃႇၵိူဝ်ၼၼ်ႉ မိူဝ်ႈပီ 1065 ယူႇယဝ်ႉ။ ၸဝ်ႈလူင်ႁူမ်ႇမိူင်း ႁူႉၶၢဝ်ႇလုၵ်ႈယိင်းလႆႈၶၢမ်ႇလိုပ်ႈလူင်းႁၢင်ႈႁေႃၼႆယဝ်ႉၵေႃႈ ၸႂ်ႉၵႂႃႇလဝ်ႈၸဝ်ႈလူင်သႅၼ်ၸေႈၵမ်းလဵဝ်။ ၸဝ်ႈလူင်သႅၼ်ၸေႈ ပၼ်ပုၼ်ႈၽွၼ်း ၶုၼ်ၵေႃႇလၢင်းဢွၼ်ႇ ဢွၼ် ၶုၼ်ၶမ်းဢွတ်ႇ၊ ၶုၼ်ၶမ်းယွတ်ႈ၊ ၶုၼ်ၶမ်းၼွတ်ႇ၊ ၶုၼ်မိူင်းလီၶဝ် ၵွၼ်းဢဝ်ထမ်ႇမုင်ႇႁဵင်ပၢၵ်ႇ ဝၢၼ်ႈၶွၼ်ႇ 413၊ မိူင်းမၢဝ်းလူင် ၸိုင်ႈတႆး 99 ဝဵင်း ၶွတ်ႇၽွတ်ႈတပ်ႉၸၢင်ႉတပ်ႉမႃႉ လူင်းၸူးပူးၵမ်ႇၵမ်းလဵဝ်ယဝ်ႉ။ မိူင်းပူးၵၢမ်ႇၼၼ်ႉ ၼႃႈႁွင်ႇၼႃႈၸၢၼ်း မီးမွၵ်ႈ 200 လၵ်း၊ ၼႃႈတူၵ်းၼႃႈဢွၵ်ႇ မီးမွၵ်ႈ 880 လၵ်းဝႆႉ။ ဢမ်ႇယႂ်ႇၵႂၢင်ႈၵႃႈႁိုဝ်။ တေႃႇထိုင်ၶုၼ်ႁေႃၶမ်းမၢၼ်ႈ ပၢၼ်လိုၼ်းသုတ်းၵေႃႈ တၢင်းၵႂၢင်ႈၼင်လိၼ်မိူင်း ဢၼ်မၢၼ်ႈၽွင်းငမ်းလႆႈၼၼ်ႉ မီးမွၵ်ႈၼၼ်ႉၵူၺ်းၼင်ႇၵဝ်ႇ။ မိူင်းၵႅပ်ႈလႄႈ ႁႅင်းသိုၵ်းပူးၵၢမ်ႇ ဢေႇလိူဝ်ႁႅင်းမိူင်းတႆးတႄႉတႄႉ။ တႃႇတေႁၢင်ႈသိုၵ်းတိုၵ်းၵၼ်ၼၼ်ႉ လႅပ်ႈဢမ်ႇပေႉလႆႈလႄႈ ဢၼေႃးရထႃႇ ပၢင်းၸဝ်ႈဢရႁၢမ်ႇ ရႁၢၼ်း ဢွၵ်ႇတွင်းပၢၼ်ႇသိုၵ်းမိူင်းတႆး ၶုၼ်ၵေႃႇလၢင်းဢမ်ႇၽွမ်ႉ ဢမ်ႇလႆႈတွပ်ႇတႅၼ်းဢမ်ႇၸူး တဝ်ႉသိူင်ႇၽွင်းမိူင်း ဢႃႇၼႃႇရႁၢၼ်း ၸဝ်ႈဢရႁၢမ်ႇၼႅၼ်ႈသေ ဢွၼ်ၵၼ်လၢတ်ႈလီပၼ်တိၵ်းတိၵ်းလႄႈ ၶုၼ်ၵေႃႇလၢင်းၸင်ႇၽွမ်ႉယဝ်ႉ။ ၽွမ်ႉၵိုတ်းသိုၵ်းယဝ်ႉၵေႃႈ ႁူမ်ႈၵၼ်တႄႇၵွင်းမူးငမ်းယဵၼ် ၽြႃးယေႇဝုၼ်ႇတွင်ႇ ႁိမ်းပၢင်ဢူးလူင် မေႇမဵဝ်းၼၼ်ႉသေ မီးယူႇတေႃႇထိုင်ယၢမ်းလဵဝ်ယဝ်ႉ။ တူၵ်းလူင်းၵိုတ်းသိုၵ်းယဝ်ႉ ၶုၼ်ၵေႃႇလၢင်း ႁူၼ်လင်မိူဝ်းၶိုၼ်းၵမ်းလဵဝ် ထိုင်မေႃႇၵိူဝ် လႆႈႁူပ်ႉပၢင်ၸႃႉ ပီႈၼၢင်းပႂ်ႉဝႆႉယူႇလႄႈ ထိုင်ၸႂ်တႄႉတႄႉ ႁိူဝ်ႉၶၢဝ်းတၢင်းၵူၺ်းမဝ်ႇၵႃး ၽိတ်းၸႂ်ၼႅၼ်ႈဢႃးလႃးလႄႈ ၶုၼ်ၵေႃႇလၢင်း ၵိၼ်ဢမ်ႇလႆႈၼွၼ်းဢမ်ႇလပ်း ၸွမ်းၼင်ႇပိူင်ၽႃႈၽႄၵၼ်ၼၼ်ႉသေ ၼွၼ်းၽေးၸွမ်းပီႈၼၢင်းမၼ်းၸဝ်ႈၵႂႃႇတီႈဝၢၼ်ႈမေႃႇၵိူဝ်ၼၼ်ႉယူႇယဝ်ႉ။ ၵွင်းမူးလႄႈ ၶုမ်ၶႃသွင်ပီႈၼွင်ႉၼၼ်ႉ ၶုၼ်ပွင်ဝၢၼ်ႈမိူင်းသီႇပေႃႉ ၶူႈပၢၼ်ပၢၼ် သိုပ်ႇလုမ်းလႃးၵုမ်းထိင်းမႃး ပၢၼ်သိုပ်ႇပၢၼ်လႄႈ မီးဝႆႉယူႇတီႈမေႃႇၵိူဝ်ႁၼ်ႉတေႃႇယၢမ်းလဵဝ်။ ၵွင်းမူးမေႃႇၵိူဝ်ၼၼ်ႉ မၢၼ်ႈဝႃႈပဵၼ်ၵွင်းမူး တႄႇဝႆႉတီႈဢူႈမၼ်းၼၢင်းမႃးႁပ်ႉလႄႈ ပဵၼ် ပေႃႈၵျူဝ်ႇၽယႃး ဢၼ်ပွင်ႇဝႃႈ ၽြႃးတီႈပေႃႈမႃးႁပ်ႉၼႆယဝ်ႉ။ ၼႂ်းပိုၼ်းသမ်ႉ ဢမ်ႇလႆႈႁၼ် ပေႃႈမၼ်းၼၢင်းမႃးႁပ်ႉလႄႈ ပေႃႈၵျူဝ်ႇ ဢၼ်ပွင်ႇဝႃႈ ပေႃႈႁပ်ႉၼၼ်ႉ ဢမ်ႇၸၢင်ႈမၵ်းမၼ်ႈလႆႈ။ ဝၢၼ်ႈမေႃႇၵိူဝ်ၼႆၼၼ်ႉသမ်ႉ မီးဝႆႉတႄႉယူႇ ဢမ်ႇႁူႉပိုၼ်းလႄႈ ၵမ်ႈၽွင်ႈၵေႃႈ မၵ်းမၼ်ႈႁွင်ႉၸွမ်းမၢၼ်ႈဝႆႉယူႇလႄႈ ဢမ်ႇႁိုင်ဢမ်ႇၼၢၼ်း ပိုၼ်းႁဝ်းတေၸၢင်ႈႁၢႆလၢႆယူႇယဝ်ႉ။ တွၼ်ႈဢၼေႃးရထႃႇၼွၼ်းၽေး။ ဝၢႆးသေသိုၵ်းမိူင်းမၢဝ်းမိူဝ်းယဝ်ႉ ဢၼေႃးရထႃႇ ၵူဝ်တႆးလူင်းတွပ်ႇတႅၼ်းၶိုၼ်းလႄႈ ၶႂၢၵ်ႈႁႅင်းသိုၵ်း ပႂ်ႉၸဵင်ႇၸၢၼ်းဝၼ်းဢွၵ်ႇ ၶွပ်ႇမိူင်းပူးၵမ်ႇသေ မီးမႃးယၢမ်းမူၵ်း 43 တပ်ႉၶွၼ်ႇ ၵိၼ်းထႃးယဝ်ႉ။ 43 ယၢမ်းမူၵ်းၼၼ်ႉ ယၢမ်းလဵဝ်ပဵၼ်ဝႆႉဝၢၼ်ႈ 33 ဝၢၼ်ႈၼႆယဝ်ႉ။ ပီ 1077 ၼၼ်ႉ ဢၼေႃးရထႃႇ ဢွၵ်ႇၸွပ်ႇသွၵ်ႈ ၼႂ်းမိူင်းပူးၵမ်ႇ မိူဝ်ႈလိုဝ်ႈသဝ်းၼႂ်းထိူၼ်ႇတီႈၼိုင်ႈၼၼ်ႉ ပုင်ႇၼႃး ႁူးရႃး သွၼ်ၵႃႇလႃးဝႃႈ ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းႁဝ်း ဢမ်ႇတၼ်းထိုင်ဝဵင်းသေ တေၸၢင်ႈၼွၼ်းၽေးၼႆလႄႈ ဢၼေႃးရထႃႇၸႂ်လမ် ၸႂ်ႉဢဝ်တုမ်ၶတ်း ၶၢတ်ႈၵိုၵ်းတိၼ် ပုင်ႇၼႃးၸိူဝ်းၼၼ်ႉယဝ်ႉ ပႅတ်ႈၶဝ်ႈဝႆႉၼႂ်းပႃႇသေ မၼ်းၸဝ်ႈမိူဝ်းၶိုၼ်းၵမ်းလဵဝ်ယဝ်ႉ။ တၼ်းထိုင်ၽၵ်းတူဝဵင်းၵူၺ်း လႆႈၶၢဝ်ႇၵႂၢႆးႁႄႁၢႆႉလူင်တူဝ်ၼိုင်ႈ လမ်းတေႃးယႃႉၵဝ်းမိူင်းယူႇၼႆလႄႈ ငႅၵ်းပိၼ်ႇႁူဝ်ၸၢင်ႉမၼ်း ဢွၵ်ႇလမ်းႁႃၵႂၢႆးၵမ်းလဵဝ်ယဝ်ႉ။ မိူဝ်ႈၵႂႃႇႁူပ်ႉၵႂၢႆးႁၢႆႉလူင်ၼၼ်ႉ လုၵ်ႈၼွင်ႉလုမ်းလၢင်းမၼ်း ဢွၼ်ၵၼ်ဢွၵ်ႇပၢႆႈပႅတ်ႈမူတ်း။ ၵႂၢႆးႁၢႆႉပတ်ႉထွင်းပႅတ်ႈလႄႈ ဢၼေႃးရထႃႇ ဝူင်ႈၽၢတ်ႇၸၢင်ႉသေ ႁၢႆလၢႆၵႂႃႇ ဢမ်ႇထူပ်းႁၼ်ၶိုၼ်း တူဝ်တၢႆမၼ်းသေပွၵ်ႈယဝ်ႉ။ ၵွင်းမူးသၢႆးၶမ်းၵေႃႈ ဢမ်ႇတၼ်းယဝ်ႉတူဝ်ႈၵႂႃႇ။ ၶုၼ်ဢၼ်မၢၼ်ႈဝႃႈ ၽုင်းမုၼ်ယႂ်ႇၼႅၼ်ႇၼႆၼၼ်ႉ ၵႂၢႆးထွင်းပတ်ႉႁၢႆလၢႆၵႂႃႇယူႇယဝ်ႉ။ ပိုၼ်းၵႅပ်ႈ ၸဝ်ႈမွၼ်းလႃႇ ႁွင်ႉ ၸဝ်ႈမွၼ်းလႃႉ သုတ်းယဝ်ႉၵွၼ်ႇတီႈၼႆႈယဝ်ႉဢေႃႈ။ ပႂ်ႉဢွၼ်ၵၼ်သိုပ်ႇထွမ်ႇတူၺ်းထႅင်ႈ ပိုၼ်းၸဝ်ႈတၢင်ႇၸဝ်ႈ ၸိူဝ်းဢၼ်တေလူင်းမႂ်ႇၼၼ်ႉထႅင်ႈသေၵမ်း။ မႂ်ႇသုင်ၶႃႈ။